ၽႂ်ပႆႇႁူႉ ဝၼ်းထွၵ်ႈ ဝၼ်းၼိၵ်ႈ ဝၼ်းယဵပ်ႇ မိူဝ်ႈၼႆႉ ၶႃႈတေသပ်းလႅင်းၼႄပၼ်ၶႃႈ။ ဝၼ်းထွၵ်ႈ ဝၼ်းၼိၵ်ႈ ဝၼ်းယဵပ်ႇ ဢၼ်ဝႃႈၼႆႉ ပေႃးဝႃႈႁဝ်းၶႃႈလိူၵ်ႈၶႃႈၼႃႇ မိူၼ်ၸိူင်ႉၼင်ႇ ပိူၼ်ႈတေလိူၵ်ႈၼေႃႈ ပေႃးဢဝ်ၼႂ်းၵျၢမ်းဝႃႈတႄႉ ပိူၼ်ႈတေလိူၵ်ႈ ၵေႃႉႁူမ်ႈၽၢၵ်ႇၼႃႈၵၢၼ် ၵေႃႉႁူမ်ႈၽၢၵ်ႇၼႃႈႁိူၼ်း ၼႆၸိူင်ႉၼႆၶႃႈ။ ယူႇတီႈဝႃႈ ၼႂ်းလွင်ႈယုမ်ႇယမ်ၶွင်ၵူၼ်းႁဝ်းၶႃႈၼေႃႈ။ လဵဝ်ႁဝ်းမႃးတူၺ်းၸွမ်းၵၼ်ၶႃႈ ႁဝ်းတႅမ်ႈဝႆႉတၢင်းလင်ၼႆႉၶႃႈ။ ဢၼ်လႅၵ်ႈပဵၼ်ဝၼ်းထွၵ်ႈၼႆႉၶႃႈၼႃႇ ၼႂ်းၵျၢမ်းၽၢႆႇတႆးႁဝ်းတေဝႃႈ ၼႆႉၶႃႈ ဢင်းၵၢၼ်း ထွၵ်ႈဝၼ်းတိတ်ႉၶႃႈၼႃႇ။ ပေႃးပဵၼ်ဝၼ်းၸၼ်ၼႃႇၼႆႉ ဝၼ်းၸၼ်ၼႆႉ ဝၼ်းပုတ်ႉထွၵ်ႈၶႃႈ။ မိူၼ်ၵၼ်ၶႃႈၼႃႇ တူၺ်းၵႂႃႇၸိူင်ႉၼႆမူတ်းၶႃႈ။ ပေႃးပဵၼ်ဝၼ်းဢင်းၵၢၼ်းၼႃႇၼႆႉ ယႃႇတေထွၵ်ႈၶႃႈ။ ဝၼ်းပုတ်ႉၼႃႇ ဝၼ်းပုတ်ႉၼႆႉ ပဵၼ်ဝၼ်းသုၵ်းထွၵ်ႈ။ ဝၼ်းၽတ်းၼႃႇ ဝၼ်းၽတ်းပဵၼ်ဝၼ်းသဝ်ထွၵ်ႈ။ ယဝ်ႉၵေႃႈ ဝၼ်းသဝ်လႃႇ ဝၼ်းသုၵ်းလႃႇ ၽႂ်ထွၵ်ႈမၼ်းၼႆႉ ဝၼ်းသုၵ်းၶႃႈၼႃႇ။ ဝၼ်းသုၵ်းၼႆႉၵေႃႈ ၼပ်ႉၵႂႃႇၶႅၼ်းၼိုင်ႈဝၼ်း။ ဝၼ်းသုၵ်းၵေႃႈ ပွင်ႇဝႃႈ ဝၼ်း ဢၼ်ၼႆႉထွၵ်ႈ ဝၼ်းတၼင်းၼူၺ်ႇထွၵ်ႈ ၼႆၶႃႈၼႃႇ။ တၼင်းၼူၺ်ႇတေထွၵ်ႈမၼ်း ထွၵ်ႈဝၼ်းသုၵ်းၶႃႈ။ ၵမ်းၼႆႉၼႆႉ ဢၼ်ပဵၼ်ဝၼ်းသဝ် ဝၼ်းၸၼေႇၼႆႉ ၽႂ်သမ်ႉထွၵ်ႈၼႆ ဝၼ်းၸၼေႇၼႆႉ တေပဵၼ်ဝၼ်းၸၼ်မႃးထွၵ်ႈမၼ်း ၸိူင်ႉၼႆၶႃႈဢေႃႈ။ ပေႃးဢၼ်ၼႆႉ ဝၼ်းထွၵ်ႈဝႃႈၵၼ်ၼႃႇ။ လဵဝ်ၵမ်းၼႆႉ ႁဝ်းမႃးတူၺ်းဝၼ်းၼိၵ်ႈၶႃႈၼေႃႈ ဝၼ်းၼိၵ်ႈ။ ပေႃးပဵၼ်ဝၼ်းထွၵ်ႈၼႆႉ ၶဝ်တေၼပ်ႉဝၼ်းၶႅၼ်းဝၼ်းၶႃႈၼေႃႈ။ ပေႃးပဵၼ်ဝၼ်းထွၵ်ႈၼေႃႈ ၼပ်ႉဝၼ်းၶႅၼ်းထွၵ်ႈ ၼပ်ႉဝၼ်းၶႅၼ်းထွၵ်ႈၼႆၶႃႈ။ ၵမ်းၼႆႉ ပေႃးပဵၼ်ဝၼ်းၼိၵ်ႈ ၶဝ်တေၼပ်ႉၼႆၶႃႈ ၼိုင်ႈ သွင် သၢမ် သီႇ ႁႃႈ ဢၼ်ၼႆႉၶႃႈ ၶဝ်ႁွင်ႉဝႃႈ ၼိၵ်ႈၵၼ် ယဵပ်ႇၵၼ်။ ဢၼ်ၼႆႉ ၶဝ်တေႁွင်ႉဝႃႈ ယဵပ်ႇၵၼ် ၼိၵ်ႈၵၼ်ဝႆႉ။ ဝၼ်းၵျႃႇတေး ယဵပ်ႇဝၼ်းတိတ်ႉဝႆႉၼႆၶႃႈ။ ပေႃးဢဝ်ၼႂ်းၼၼ်ႉဝႃႈၶႃႈၼႃႇ ယဵပ်ႇၸိူင်ႉၼႆၶႃႈ။ တႄႇဝႃႈ ၼႂ်းၵျၢမ်းၽၢႆႇတႆးႁဝ်းဝႃႈ ပေႃးၶႂ်ႈႁူႉ ဝၼ်းယဵပ်ႇၼၼ်ႉၼႆ ၼပ်ႉတင်ႈတႄႇဢဝ်လုၵ်ႈဝၼ်းႁဝ်းၵႂႃႇ 5 ဝၼ်း ၸိူင်ႉၼႆၶႃႈ။ ၼိုင်ႈ သွင် သၢမ် သီႇ ႁႃႈ ၼႆႉ ယဵပ်ႇ ၶဝ်ႁွင်ႉဝႃႈယဵပ်ႇ။ ပေႃးထွၵ်ႈ ၼႆႉၶႃႈ ပေႃးထွၵ်ႈၼႆႉ ၶႅၼ်း 1 ဝၼ်း၊ ပေႃးယဵပ်ႇ ၶႅၼ်း 3 ဝၼ်း ၼႃႇ။ ၼိုင်ႈ သွင် သၢမ် သီႇ ႁႃႈ ၼႆႉ ၼႂ်းၵၢင်ၼႆႉ တေၶႅၼ်း 3 ဝၼ်းယဵပ်ႇ။ ပေႃးပဵၼ်ဝၼ်းယဵပ်ႇၵၼ်ၶႃႈၼႃႇ ၶဝ်ဝႃႈဝႃႈ ပေႃးႁူမ်ႈၽၢၵ်ႇၸွမ်းၵၼ်ၼေႃႈ ၼႂ်းၼႃႈၵၢၼ်တၢင်းငၢၼ်းႁိုဝ်ၼႆၸိူင်ႉၼႆ ၵေႃႈမီးပၼ်ႁႃၵၼ်ဢိတ်းၼိုင်ႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တေၶီႇၼဵၵ်းတဵၵ်းတဵင် ၵူၼ်းၵိူတ်ႇဝၼ်းတိတ်ႉဢိတ်းၼိုင်ႈၼႆၶႃႈ။ ပေႃးဝႃႈလႆႈႁူမ်ႈၽၢၵ်ႇၵၼ် သင်ၸိူဝ်ႉဝႃႈပဵၼ်ၵေႃႉႁူမ်ႈၽၢၵ်ႇၼႃႈႁိူၼ်းၼႆၼေႃႈ ဝၼ်းၽတ်းၼႆႉ တေပေႉၵိၼ်ဝၼ်းတိတ်ႉဢိတ်းၼိုင်ႈ ပေႉၵိၼ်ဝၼ်းတၼင်းၼူၺ်ႇဢိတ်းၼိုင်ႈ ၸိူင်ႉၼႆၶႃႈ။ ပေႃးဝႃႈမၼ်းယဵပ်ႇဝႆႉၶႃႈၼေႃႈ မၼ်းၸင်ႇဝႃႈဢၼ်ၼႆႉ ၼႂ်းလွင်ႈလႂ်သေဢမ်ႇဝႃႈ ၵမ်းၼႆႉ ပေႃးဝႃႈပဵၼ်ဝၼ်းၸၼ်လႃႇၼႆ ဝၼ်းၸၼ်တၼင်းလႃႇၼႆႉၶႃႈၼႃႇ ဢၼ်ယဵပ်ႇမၼ်းၵေႃႈ တေပဵၼ်ဝၼ်းသုၵ်းၼႆၶႃႈ။ ၼႆၶႃႈ ဝၼ်းသုၵ်း ဝၼ်းသွၵ်ႉၵျႃႇ တူၺ်းတီႈၼႆႈ မိူၼ်ၵၼ်ၵူႈလုၵ်ႈဝၼ်းၶႃႈၼႃႇ။ ဝၼ်းဢႅင်ႇၵႃႇၵေႃႈ ၼိုင်ႈ သွင် သၢမ် သီႇ ႁႃႈ ၼႆၶႃႈ။ ဢၼ်ၼႆႉၵေႃႈတေ ယဝ်ႉၵေႃႈ ပေႃးပဵၼ်ဝၼ်းဢႅင်ႇၵႃႇ ဝၼ်းဢင်းၵၢၼ်းၶႃႈၼႃႇ လုၵ်ႈဝၼ်းယဵပ်ႇၼႆႉ တေပဵၼ်ၼႆဢေႃႈ ဝၼ်းသဝ်ၶႃႈ ဝၼ်းသဝ်ယဵပ်ႇၶႃႈၼေႃႈ ၼိုင်ႈ သွင် သၢမ် သီႇ ႁႃႈ ၼႆၶႃႈ။ ဢၼ်ၼႆႉၶႃႈ ပဵၼ်ဝၼ်းယဵပ်ႇမၼ်း။ ၵူၼ်းတီႈၵိူတ်ႇဝၼ်းဢႅင်ႇၵႃႇ သင်ၸိူဝ်ႉဝႃႈ လႆႈႁူမ်ႈၽၢၵ်ႇၵၼ်တင်းၵူၼ်းတီႈၵိူတ်ႇဝၼ်းၸၼေႇၼႆႉ ႁူဝ်ပၢၵ်ႇလႂ် 80 ထိုင် 90% ဢႅင်ႇၵႃႇတေလႆႈယွမ်း ၼႂ်းၵၢၼ်ႁူမ်ႈၽၢၵ်ႇၵၼ်။ ၵွပ်ႈပိူဝ်ႈၼၼ် ပေႃးဝႃႈႁဝ်းၶႃႈၵႂႃႇႁူမ်ႈၽၢၵ်ႇၺႃးၵူၼ်းတီႈပဵၼ်ၼၢမ်ႇ တီႈမၼ်းယဵပ်ႇၵၼ်တင်းၼၢမ်ႇႁဝ်းၼႆႉ ပေႃးပဵၼ်တူဝ်ႁဝ်း ႁဝ်းတေလႆႈယွမ်းၶဝ်။ ပေႃးပဵၼ်ၼႂ်းလွင်ႈၼႃႈၵၢၼ်တၢင်းငၢၼ်း တေၼၢၼ်းၶိုၼ်ႈယၢင်ႇၶိုၼ်ႈသၢင်ႈဢိတ်းၼိုင်ႈ ၸိူင်ႉၼႆၶႃႈ။ ၼႂ်းၵၢၼ်ႁူမ်ႈၽၢၵ်ႇၺႃးဝၼ်းယဵပ်ႇ ထၢမ်ဝႃႈမၼ်းႁူမ်ႈလႆႈႁႃႉၼႆ ႁူမ်ႈလႆႈယူႇ ၵူၺ်းၼႃႇ မၼ်းတေယၢပ်ႇ ၸႂ်ႉၶၢဝ်းယၢမ်းဢိတ်းၼိုင်ႈ ႁဵတ်းသင်ၵေႃႈ တေလႆႈၶတ်းၸႂ်သႂ်ႇႁႅင်းတႄႉတႄႉဝႃႈဝႃႈသေလႄႈ ၸင်ႇၶၢမ်ႈပူၼ်ႉလႆႈပၼ်ႁႃဢၼ်ထူပ်းယူႇ ၸိူဝ်းၼၼ်ႉၼႆၶႃႈ။ ဢၼ်ၼႆႉ ဢဝ်ၼႂ်းၵျၢမ်းၽၢႆႇတႆးႁဝ်းဝႃႈၵၼ်ၼႃႇ၊ ပေႃးပဵၼ်ၽၢႆႇထႆး တေပိူင်ႈၵၼ်ဢိတ်းဢီႈ။ ၶႃႈႁဝ်းၸင်ႇၵွႆႈသပ်းလႅင်းၼႄထႅင်ႈ ၼႂ်းတွၼ်ႈၼႃႈ။ ဢၼ်ၼႆႉ ႁႂ်ႈႁူႉဝႃႈ မၢႆတွင်း ၵူၼ်းလုၵ်ႈဝၼ်းထွၵ်ႈႁဝ်း ၼိုင်ႈ သွင် သၢမ် ထွၵ်ႈ၊ ၼိုင်ႈ သွင် သၢမ် ထွၵ်ႈ ဢၼ်ၼႆႉၶႃႈ ၼပ်ႉၵႂႃႇထွၵ်ႈ ဝၼ်းထွၵ်ႈ ၶႅၼ်ႇ 5 ဝၼ်းၼိတ်ႉ ၼေႃႈ။ ၶႅၼ်ႇ 5 ဝၼ်းၼိတ်ႉၼႆႉ ၼပ်ႉတႄႇဝၼ်းႁဝ်းၵၼ်ၼႃႇ ၼိုင်ႈ သွင် သၢမ် သီႇ ႁႃႈ ၼႆႉႁႃႉ ၼိတ်ႉယဵပ်ႇ။ ဢူဝ်ႇၶေႇ မီးၵႃႈၼႆႉၶႃႈ။